ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေမႃးသပ်းလႅင်းၼႄပၼ် ၵၢၼ်ၶဝ်ႈတူႈၾႆးၶႃႈၼႃႈ။ သဵၼ်ႈၼႆႉၶႃႈ သဵၼ်ႈသီလိူင်လိူင်ၼႆႉၶႃႈ လုၵ်ႉဢဝ်တီႈသဝ်ၾႆးၾႃႉတၢင်းၼွၵ်ႈႁဝ်းလႄႈ မႃးၶဝ်ႈတီႈၵူၼ်ႈလုၵ်ႈမဵၼ်း 50 ဢႅမ်ႇ ၵၼ်တုတ်ႇ။ သဵၼ်ႈၼႆႉသမ်ႉပဵၼ်သၢႆၼိဝ်ႇတွၼ်ႇၶႃႈ လုၵ်ႉဢဝ်တီႈသဝ်ၾႆးၾႃႉတၢင်းၼွၵ်ႈႁဝ်းၵေႃႈ မႃးၶဝ်ႈပႃးၵၢဝ်း ပႃးၵၢဝ်းၵေႃႈၶိုဝ်း ပႃးသၢႆလိၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တေလႆႈလုၵ်ႉဢဝ်တီႈပႃးၵၢဝ်းၼႆႉ တေလႆႈဝူၼ်ႉလူင်းမႃးၶဝ်ႈ ၵူၼ်ႈလုၵ်ႈမဵၼ်း ပေႃးၶဝ်ႈလႆႈတူင်ႉလႆႈၶႃႈ ပေႃးၶဝ်ၸႂ်ႉၾႆးၼႆ ထိပ်ႇၵမ်းလဵဝ် ၸတွင်ႈၽၢၼ်ႇပႃးၵၢဝ်း လုၵ်ႉဢဝ်တီႈသဝ်ၾႆးၾႃႉမႃး မႃးၶဝ်ႈတီႈတူႈၼႆႉ မႃးၶဝ်ႈပႃးၵၢဝ်း တီႈပႃးသၢႆလိၼ်ၼႆႉ ၸင်ႇဝႆႉ ၽၢၼ်ႇပႃးၵၢဝ်းၼႆႉမႃးယဝ်ႉလႄႈ မႃးၶဝ်ႈတီႈၵူၼ်ႈလုၵ်ႈ ၼႆႉၵေႃႈၼႃႇၵေႃႈၶႃႈ မၼ်းၼမ်။ ယဝ်ႉၵေႃႈ ဢၼ်ၼႆႉ တီႈဢၼ်ႁဝ်းၶႃႈ တီႈထႅင်ႈ ၵၢဝ်းသၢႆလိၼ်တၢင်းၼွၵ်ႈဢႃႉ မႃးၶဝ်ႈတီႈ ပႃးၵၢဝ်းၼႆႉၶႃႈ။ ယဝ်ႉၵေႃႈ သူၼ်ႇသီၼမ်ႉတၢၼ်ႇၼႆႉ ပဵၼ်မဵၼ်းၾႆး ဢၼ်ၼႆႉပဵၼ်မဵၼ်းၾႆးၶႃႈ။ ဢၼ်ၼႆႉပဵၼ်သႅင်သဝၢင်ႇ 16 ဢႅမ်ႇ။ ဢၼ်ၼႆႉပဵၼ်ပလၵ်ႉ 20 ဢႅမ်ႇ၊ ဢေႇၵေႃႈ 20 ဢႅမ်ႇ၊ တူႈယဵၼ် ၸႄႈၶႅင်ၵေႃႈ 20 ဢႅမ်ႇၶႃႈ။ သူၼ်ႇပႃးၼႆႉၶႃႈ ပႃးၼႆႉတေပဵၼ်ပႃးၼိဝ်ႇတွၼ်ႇ ပဵၼ်ပႃးၼိဝ်ႇတွၼ်ႇၶႃႈ။ ၼိဝ်ႇတွၼ်ႇၼႆႉ ဢဝ်သီတၢင်ႇမဵဝ်းမႃးသႂ်ႇဢမ်ႇလႆႈၶႃႈ၊ တေလႆႈပဵၼ်သီၼႆႉယၢင်ႇလဵဝ်၊ ဢဝ်သီတၢင်ႇမဵဝ်းမႃးသႂ်ႇဢမ်ႇလႆႈ၊ တေလႆႈပဵၼ်သီၶွင်မၼ်း တီႈဢၼ်တၢင်းၵၢၼ်ၾႆးၾႃႉပိူၼ်ႈမၵ်းမၼ်ႈဝႆႉ။ ပေႃးဝႃႈပဵၼ်သၢႆလိၼ်ၼႆၵေႃႈ တီႈဢၼ်လုၵ်ႉဢဝ်တီႈပႃးၵၢဝ်းၼႆႉ တေလႆႈတေၵႂႃႇၸၢႆႇတီႈပၢၵ်ႉ တီႈၶိူင်ႈထမ်းၼမ်ႉဢုၼ်ႇႁဝ်းႁႃႉ တီႈတူႈယဵၼ်ႁဝ်းႁႃႉ တီႈဢေႇႁဝ်းႁႃႉၼႆ တေလႆႈပဵၼ်သီၼႆႉယၢင်ႇလဵဝ်ၶႃႈ၊ တေပဵၼ်သီဢိုၼ်ႇဢမ်ႇလႆႈၶႃႈ။ ပိူၼ်ႈတေမႃးၸႅတ်ႈမႃးတူၺ်း ပေႃးမၼ်းဢမ်ႇၸႂ်ႈသီမၼ်းၼႆၵေႃႈ ပိူၼ်ႈတေဢမ်ႇပၼ်မေႃႈၾႆးၶႃႈ။ သီၶွင်ၽႂ်ၶွင်မၼ်း ပိူၼ်ႈတႅပ်းတတ်းဝႆႉၶႃႈ။ ၼႆႉၶႃႈ ဢၼ်ၼႆႉပဵၼ်လုၵ်ႈၵၼ်တုတ်ႇၶႃႈၼႃႈ။ ၾႆးႁူဝ် ၾႆးၵိူၼ်း ၾႆးတူၵ်း ၾႆးလူင်းလိၼ် ၸိူဝ်းၼႆႉ မၼ်းတေထိပ်ႇမူတ်းၶႃႈ။ မီးၵႃႈၼႆႉၵေႃႈၶႃႈ ၶၢဝ်ႇၶၢဝ်ႇ ၵၢၼ်ၶဝ်ႈတူႈ ပၵွပ်ႇတူႈၵေႃႈ ပေႃးတူၺ်းၵေႃႈ သိုၵ်ႉသႃၵႂႃႇယၢဝ်းယၢဝ်းၼႆႉ မၼ်းၵေႃႈတေၶဝ်ႈၸႂ်ယူႇၶႃႈ။ ႁဝ်းမေႃၵေႃႈ ႁႃၵိၼ်လဵင်ႉတွင်ႉလႆႈၶႃႈ။ သိုၵ်ႉသႃၵႂႃႇ လွႆးလွႆးလွႆး တူၺ်းတူၺ်း လၢႆလၢႆၶလိပ်ႉၶႃႈ။ တီႈဢၼ်ပိူၼ်ႈၶလိပ်ႉဢဝ်လူင်းဝႆႉၼၼ်ႉ တူၺ်းလၢႆလၢႆၶလိပ်ႉၵေႃႈ မၼ်းတေၶဝ်ႈၸႂ်ၵႂႃႇၵမ်းဢိတ်း။ ဝၢႆးၼႆႉမႃးၵေႃႈ တိုၼ်းတေလႆႈပဵၼ်ယူႇၶႃႈ။ ဢေႃႈၶႃႈ မီးၵႃႈၼႆႉၶႃႈ ၶလိပ်ႉၼႆႉတႄႉ။